မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇၼႆႉ ပဵၼ်လၢႆးတွႆႇၵႂၢမ်းတႆး ၵႂၢမ်းသြႃႇလူင်သၢႆမၢဝ်းၶႃႈၼႃႈ၊ လိၵ်ႈႁူမ်ႈမၢႆပၢင်လူင်ၶႃႈ။ မၼ်းပဵၼ်ၵႂၢမ်းၵီးသင်ၼႆ ၶႃႈတွႆႇဝႆႉပဵၼ်ၵီး A ၶႃႈၼႃႈ။ ၵူႈပွၵ်ႈတႄႉၵေႃႈ မၼ်းပဵၼ်မူၼ်ႉထဵပ်ႈၼႃႈ၊ မၼ်းၵေႃႈတေၶိုၼ်ႈပဵၼ်ၾလႅတ်ႉ လႄႈ ပဵၼ်သျၢပ်ႉၼႆၵေႃႈ ၵူႈပွၵ်ႈတႄႉၵေႃႈ ၶႃႈတွႆႇဝႆႉ A ၶႃႈၼႃႈ။ ယဝ်ႉၵေႃႈ ႁဝ်းမႃးတူၺ်းဝႃႈ မၼ်းပဵၼ်ၸိူင်ႉႁိုဝ်လၢႆလၢႆၼေႃႈ။ မီးပၢႆးမွၼ်းလၢႆၵေႃႉၼႃႈ ၶွမ်းမႅၼ်ႉမႃးဝႃႈ ၶႂ်ႈႁႂ်ႈတွႆႇပၼ်လွႆးလွႆးၼေႃႈ။ မႃး ႁဝ်းမႃးတူၺ်းၶႃႈ မၼ်းမီးလွၵ်းၸိူင်ႉႁိုဝ်ၼႆ။ ထႅင်ႈၵမ်းၶႃႈၼႃႈ လွႆးလွႆးၶႃႈ။ ႁဝ်းမႃးႁဵတ်းပဵၼ်ပွတ်း ပဵၼ်ပွတ်းၼၼ်ႉၼႃႇၼႃႇ။ ဢဝ်ၸိူင်ႉၼႆၼႆၵေႃႈ ၼင်ႇႁိုဝ်ပေႃးလီလႆႈႁၢႆငၢႆႈၼႃႇ ႁဝ်းဝႃႈၼေႃႈ။ ၼႃႇ ပွတ်းၼိုင်ႈ ပွတ်းသွင်။ ပွတ်းသၢမ်။ ပွတ်းသီႇ။ ၼႃႇ ၶိုၼ်းယိုတ်ႈတူၺ်းၼေႃႈ ဢဝ်ဝႃႈ ၼင်ႇႁိုဝ်ပေႃးလီႁၢႆငၢႆႈၼႆ ႁဝ်းမႃးတွႆႇၸွမ်းၸႂ်ပိၼ်ႇၶႃႈၼႃႇ၊ ႁဝ်းမႃးတွႆႇၸွမ်းၸင်ႇဝႃႉၶႃႈ။ ထႅင်ႈပွၵ်ႈၼႃႇၶႃႈ။ ၼႆႉတေပဵၼ်လၢႆးတွႆႇၵႂၢမ်း ဢိၼ်ႇထရူဝ်ႇ ၶွင်ၵႂၢမ်းသြႃႇလူင်သၢႆမၢဝ်း လိၵ်ႈႁူမ်ႈမၢႆပၢင်လူင်ၶႃႈ။ ပၢႆးမွၼ်းႁဝ်းၵေႃႈ ပေႃးတွႆႇၵေႃႈ ၵႂၢမ်းၸိူဝ်းၼႆႉၼႃႇ လူဝ်ႇမေႃတွႆႇၼႃႇ။ ႁဝ်းၵေႃႈ ၵႂၢမ်းတႆးႁဝ်းၼေႃႈ ၶႃႈမႃးႁဵတ်း ၶွပ်ႉဝိူဝ်ႇၼႆႉ ၼင်ႇႁိုဝ်ပၢႆးမွၼ်းႁဝ်း ပေႃးလီလႆႈႁႆႇလူမ်ၼႃႇ။ ၵေႃႈမီးၶွမ်းမႅၼ်ႉၼေႃႈ လၢႆလၢႆၵေႃႉဝႃႈ တွႆႇပၼ်လွႆးၼႃႇ ၶႃႈၵေႃႈၶတ်းၸႂ်လွႆးၼႃႇ။ သင်ပီႈၼွင်ႉၶဝ် ၶႂ်ႈတူၺ်းၶိုၼ်း ၶလိပ်ႉတီႈၶႃႈလူင်းဝႆႉၼႃႇ မၼ်းလၢႆးႁႆႇတိင်ႇၼႆႉၼႃႇ 1 ထိုင် 20 1 ထိုင် 20 ၼႃႇ။ သင်ႁဝ်းတူၺ်းၸိူင်ႉၼၼ်ၼႆ ၵႂၢမ်းၸိူဝ်းၼႆႉၵေႃႈ တွႆႇလႆႈငၢႆႈငၢႆႈလူမ်လူမ်ၼႃႇ။ ႁဝ်းလႆႈဢၶျေႇၶၢၼ်ႇမၼ်းၼႆႉ ပိုၼ်ႉၼႆႉ လွင်ႈႁႆႇတိင်ႇ တွၼ်ႈ 1 တွၼ်ႈ 2 တွၼ်ႈ 3 တွၼ်ႈ 4 ၼႆႉ ၸိူဝ်းၼႆႉၼႃႇ။ သင်ႁဝ်းတူၺ်း တူဝ်မီႇ ၾႃႇ သေႃး ၸိူဝ်းၼႆႉၼႃႇ သၵေး ၸိူဝ်းၼႆႉၼႆၵေႃႈ ၵႂၢမ်းၸိူဝ်းၼႆႉ လႆႈႁႆႇလႆႈငၢႆႈငၢႆႈလူမ်လူမ်ၼႃႇ။ ၼႆႉၶေႃယမ်ႉၼႃႇ ပၢႆးမွၼ်းၼေႃႈ။ သင်ၶႂ်ႈတူၺ်း သင်ၶႂ်ႈၼၼ်ႉၵေႃႈ ယႃႇလိုမ်းတိတ်းတၢမ်းၼႃႇ။ ၶွမ်းမႅၼ်ႉဝႆႉတႂ်ႈၶလိပ်ႉၼႆႉၶႃႈၼႃႇ။ သင်ပီႈၼွင်ႉပၢႆးမွၼ်း ၵေႃႉလႂ်သေဢမ်ႇဝႃႈၼႃႇ ၶႂ်ႈႁႂ်ႈဢဝ်ၵႂၢမ်းပုၵ်ႈလႂ်မႃး ၶွပ်ႉဝိူဝ်ႇၼႆၵေႃႈ ပေႃးၶႃႈတၼ်းၼႆၵေႃႈၼႃႇ ၶႃႈတေမႃးႁဵတ်းဝႆႉၼႃႇ။ ပွတ်းဢွၼ်ႇတွၼ်ႈၼႆႉၼႆၵေႃႈ ၶႅၼ်းတေႃႈ ႁႂ်ႈပၢႆးမွၼ်းႁဝ်း ၶတ်းၸႂ်ၼႃႇ။ ၼင်ႇႁိုဝ်ပေႃးလီ ၶိုၼ်ႈယႂ်ႇမႂ်ႇသုင်ၵေႃႈ ၶတ်းၸႂ်ၵျၢင်ႉၵၼ်ၼႃႇ။ မၼ်းယူႇတီႈၵျၢင်ႉလၢႆလၢႆၶႃႈ။ ပွတ်းဢွၼ်ႇတွၼ်ႈၼႆႉၼႆၵေႃႈ ႁႂ်ႈမႂ်ႇသုင် ယူႇလီၵတ်းယဵၼ်ၵၼ်သေၵေႃႉၶႃႈ။ ၵူႈၵမ်းၶႃႈ။ မႂ်ႇသုင်ၶႃႈ။